မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်ၵေႃႇသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းထီႉ 25 လိူၼ်မၢတ်ႉၶျ်ၼႆႉ လူင်ပွင်ၸိုင်ႈလႆႈမွပ်ႈယိုၼ်ႈပၼ်ၸုမ်းၶူးသင်ႇၶမိူင်းမၢၼ်ႈပတ်းပိုၼ်ႉ ၼႂ်းၼၼ်ႉပႃးသင်ႇၶတႆး 13 တူၼ် မႄႈၶၢဝ်သၢမ်ၸဝ်ႈ။ လူင်ပွင်ၸိုင်ႈမွပ်ႈယိုၼ်ႈပၼ်ၸုမ်းၶူးသင်ႇၶၸဝ်ႈ 80 တူၼ် မႄႈၶၢဝ်သၢမ်ၸဝ်ႈ လႄႈ ၵူၼ်းႁိူၼ်း 55 ၵေႃႉ တီႈၼေႇပျီႇတေႃႇ။ ၸဝ်ႈတူၼ်ၶူးၸေႃးတိၵ ၽူႈၵွၼ်းႁူင်းႁဵၼ်း ၾၢႆႇပူၵ်းပွင်ၵူၼ်းၼုမ်ႇၸိုင်ႈတႆး ဝတ်ႉယၢင်းပူး ၵဵင်းတုင်ၵေႃႈ လႆႈႁပ်ႉၸုမ်းၶူး သတ်ႉထမ်ႇမၸေႃးတိၵတသ်ႉသ ပဵၼ်ၸုမ်းၶူးၵဵဝ်ႇလူၺ်ႈလွင်ႈၵၢၼ်တူင်ႉၼိုင်တူင်ႇဝူင်းၵူၼ်း။ သင်ႇၶၸဝ်ႈၸိူဝ်းလႆႈၵႂႃႇႁပ်ႉၸုမ်းၶူးတႄႉ ပဵၼ်သင်ႇၶၸဝ်ႈၼႂ်းၸႄႈဝဵင်းမူႇၸေႊ၊ ၼမ်ႉၶမ်း၊ သႅၼ်ဝီ၊ လႃႈသဵဝ်ႈ၊ လၢႆးၶႃႈ၊ ၵေးသီး၊ ၵုၼ်ႁဵင်၊ ၵဵင်းတုင် ၸဵမ်ၸိူဝ်းၼႆႉ ဝႃႈၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ဢေႃႈ။ မႂ်ႇသုင်ၶႃႈ။